ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ၶႃႈမီးၶေႃႈမုၼ်းဢၼ်ၼိုင်ႈ တႃႇတေမႃးလၢတ်ႈၼႄပီႈၼွင်ႉႁဝ်းၶႃႈ ၸိူဝ်းဢၼ်မီႇတီႇယႃႇမိုဝ်းမႂ်ႇၶႃႈၼေႃႈ၊ ၸိူဝ်းဢၼ်လဵၼ်ႈၾဵတ်ႉလဵၼ်ႈလၢႆးမိုဝ်းမႂ်ႇ ၽိုၵ်းလဵၼ်ႈႁေ ယဝ်ႉၵေႃႈ ႁႂ်ႈမီးၸုတ်ႇပဝ်ႉမၢႆၼေႃႈ၊ ႁႂ်ႈမီးယိူင်းဢၢၼ်းတႃႇတေယိုဝ်းႁႂ်ႈထိုင်ပဝ်ႉမၢႆ၊ ႁႂ်ႈမီးယိူင်းဢၢၼ်းတႃႇတေယိုဝ်းႁႂ်ႈထိုင်တီႈၼၼ်ႉၼႃႇၼေႃႈ။ ၶေႃႈၼိုင်ႈ ႁဝ်းၸိူဝ်းဢၼ်ၽိုၵ်းလဵၼ်ႈၾဵတ်ႉပုၵ်ႉမႂ်ႇမႂ်ႇ ယူႇထုပ်ႉမႂ်ႇမႂ်ႇ တိၵ်ႉတွၵ်ႉမႂ်ႇမႂ်ႇၼၼ်ႉၼႃႇ ၼင်ႇႁိုဝ်ၸိုဝ်ႈသဵင်ၸဝ်ႈၵဝ်ႇတေလင်ၼၼ်ႉ ၸဝ်ႈၵဝ်ႇတေလႆႈမီးသိၼ်ၶႃႉတၢင်းၶၢႆ ဢၼ်လႂ်ဢၼ်ၼိုင်ႈၶႃႈၼေႃႈ။ မိူၼ်ၼင်ႇပိူင်တႅၵ်ႈ ၶႃႈယူႇၵုမ်ႇပၼီႇႁဵတ်းဝတ်ႉၼႃႇ ၶႃႈမီးၵုၼ်ႇၵႃႉတၢင်းၶၢႆ တႃႇတေႁဵတ်းဝတ်ႉ မီးၶၢဝ်ႇသၢၼ်မႃးပွၼ်ႈပၼ်ၵႃႈ။ ၵမ်းၼႆႉ ပေႃးမီးၶၢဝ်ႇသၢၼ်မႃးပွၼ်ႈပၼ်ၼႃႇ ပိူင်တႅၵ်ႈ တွၼ်ႈတႃႇမိုဝ်းမႂ်ႇၶႃႈၼႃႇ ထွမ်ႇတူၺ်း။ ပိူင်တႅၵ်ႈၼိုင်ႈၵေႃႉၼႆႉ ၼမ်ႉမျၢတ်ႈ 100 ႁဵတ်းၼႆၵွၼ်ႇလႃႈ။ သင်ဝႃႈသုင်သုတ်းၵေႃႈ 1000 ၼႃႇ။ ၼမ်ႉမျၢတ်ႈ 100 ၼႆႉ ပေႃးဝႃႈတွၼ်ႈတႃႇမိုဝ်းမႂ်ႇၼႆႉ ႁဝ်းတေဢဝ်ၼမ်ႉမျၢတ်ႈ 100 ၵမ်းလဵဝ်ဢမ်ႇလႆႈ၊ ႁဝ်းတေလႆႈဢဝ် 30% ႁႃႉ ဢမ်ႇၼၼ်ၵေႃႈ 50% ႁႃႉၼႃႇ။ ၼိုင်ႈ ႁဝ်းလူဝ်ႇလႆႈ ပေႃးပဵၼ်ထႆးၶဝ်ဝႃႈ တီႈၶႆႇႁႂ်ႈတႅၵ်ႇၼႆဝႃႈၼႃႇ၊ ယိူင်းဢၢၼ်းပဝ်ႉမၢႆႁဝ်းႁႂ်ႈတႅၵ်ႇ။ မိူၼ်ၼင်ႇမိူဝ်ႈၶႃႈၶဝ်တႄႇႁဵတ်းမႃး ပီႁႅၵ်ႈၶႃႈလႆႈလုၵ်ႈၶႃႉ 70 ၵေႃႉ၊ ပီထီႉသွင်ၶႃႈလႆႈ 200 ၵေႃႉ၊ ပီထီႉသၢမ်ၶႃႈလႆႈ 400 ၵေႃႉၼႆ။ ပီထီႉသွင်ၼႆႉ ၶႃႈလႆႈၼမ်ႉမျၢတ်ႈၵမ်းလႆႈ မၢင်ၵေႃႉ 600 မၢင်ၵေႃႉလႆႈ 300 ၸိူင်ႉၼႆၵေႃႈ ၶႃႈယိုဝ်းပဝ်ႉႁႂ်ႈတႅၵ်ႇ။ ပေႃးယိုဝ်းပဝ်ႉႁႂ်ႈတႅၵ်ႇယဝ်ႉၼႆ မၢႆပွင်ႇဝႃႈ ၵူၼ်းၼၢႆးၼႃႈ ၵူၼ်းသၢႆငၢၼ်း ၵူႈၵေႃႉၵေႃႉၼႆႉ မႃးႁူႉၸၵ်းၶႃႈ။ ပေႃးႁူႉၸၵ်းၶႃႈၼႆ ၶဝ်ၼင်ႇၵၼ်တေၶိုၼ်းၵႂႃႇႁွပ်ႇလုၵ်ႈၸုင်လၢၼ်ႁႂ်ႈလႆႈ မႃးထိုင်ယိူင်းဢၢၼ်းပဝ်ႉမၢႆႁဝ်းၼႆၼၼ်ႉ။ ၵွပ်ႈၼၼ်လႄႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ်လႆႈႁပ်ႉႁူႉၼေႃႈ။ ၵွပ်ႈၼၼ်လႄႈ တွၼ်ႈတႃႇတူဝ်ၸဝ်ႈၵဝ်ႇတေလူင်ႇလၢင်ၼႂ်းၾဵတ်ႉၼၼ်ႉၼႃႇ လူဝ်ႇလႆႈမီး ၶေႃႈဢၼ်ႁဝ်းမီးယိူင်းဢၢၼ်း ပိူင်တႅၵ်ႈ ႁဝ်းမီးယိူင်းဢၢၼ်း တေၶႂ်ႈၶၢႆပီႇယႃႇမႂ်ႇသုင်ဢိူဝ်ႈၼႆ ႁဝ်းလူဝ်ႇဢဝ်လၢတ်ႈလွင်ႈပီႇယႃႇမႂ်ႇသုင် ၵူႈဝၼ်းဝၼ်း ၸိူင်ႉၼႆၶႃႈၼေႃႈ။ ပိူင်တႅၵ်ႈ ၶႃႈယူႇမိူင်းတႆးၼႆၶႃႈလႄႈ ၶႃႈယူႇမိူင်းတႆး ၶႃႈမီးလွင်ႈတႃႇတေၶၢႆၶဝ်ႈသၢၼ် ၸိုဝ်ႈဢၼ်ၵုမ်ႇပၼီႇဢၼ်ၼႆႉဢၼ်ၼႆႉၼႆ ႁဝ်းလူဝ်ႇလၢတ်ႈလွင်ႈၶဝ်ႈသၢၼ်ႁဝ်းၼၼ်ႉ ၵူႈဝၼ်းၵူႈဝၼ်း ႁႂ်ႈမၼ်းပေႃးၵႂႃႇလေႃႇလဵင်ႉထိုင်ႁူၵူၼ်းထွမ်ႇၸႃႉၵႂႃႇၸိူဝ်းၼႆႉ။ မိူၼ်ၼင်ႇပိူင်တႅၵ်ႈ ၶႃႈယူႇၵုင်းထဵပ်ႈ ၶႃႈႁပ်ႉႁဵတ်းဝတ်ႉဝႆႉၼႆ ၶႃႈတေၶတ်းၸႂ်လူင်းၶၢဝ်ႇလွင်ႈဝတ်ႉဝႆႉ ၵူႈဝၼ်းၵူႈဝၼ်း ႁႂ်ႈၶၢဝ်ႇဢၼ်ၼႆႉ ပေႃးၵႂႃႇထိုင်ႁူပီႈၼွင်ႉၶဝ်ၸႃႉၵႂႃႇၸိူဝ်းၼႆႉ။ ပေႃးဝႃႈႁဝ်းၶႃႈပဵၼ်ၼၢႆးၼႃႈမိုဝ်းမႂ်ႇၼႆ ၼမ်ႉမျၢတ်ႈၵမ်းလႆႈၵၼ်သုင်သုတ်းၼႆႉ မၼ်းတေမျၢတ်ႈ 700 တေႃႇထိုင် 1200 ၸႃႉၵႂႃႇၸိူဝ်းၼႆႉ။ ပေႃးဝႃႈႁဝ်းၶႃႈပဵၼ်ၼၢႆးၼႃႈမိုဝ်းမႂ်ႇၸႃႉၵႂႃႇၸိူဝ်းၼႆႉၼႆၶႃႈၼေႃႈ။ ပိူင်တႅၵ်ႈ ႁဝ်းၶႃႈပဵၼ်ၼၢႆးၼႃႈမိုဝ်းမႂ်ႇၸႃႉၵႂႃႇၸိူဝ်းၼႆႉၼႆ ႁဝ်းလူဝ်ႇလႆႈၶတ်းၸႂ်။ ပေႃးႁဝ်းၶႃႈၶတ်းၸႂ် ႁႂ်ႈဢၼ်ႁဝ်းမီးၶၢဝ်ႇသၢၼ်ၵေႃႈလီ ႁဝ်းမီးၵုၼ်ႇၵႃႉတၢင်းၶၢႆၵေႃႈလီၼႆ ႁႂ်ႈမၼ်းၵႂႃႇထိုင်ႁူ ၶဝ်ႁွင်ႉဝႃႈ ပေႃႈၵႃႉလၢႆးယွႆႈၼေႃႈ၊ ဝႃႈပဵၼ်မိူင်းထႆးၶဝ်ၵေႃႈ တလၢတ်ႇ၊ ႁႂ်ႈမၼ်းၵႂႃႇထိုင်ၼႂ်းတလၢတ်ႇ။ မိူၼ်ၼင်ႇပိူင်တႅၵ်ႈ ၵၢၼ်တလၢတ်ႇ ၵၢၼ်ၵၢတ်ႇၼေႃႈ ဝႃႈပဵၼ်မိူင်းႁဝ်း ႁႂ်ႈမၼ်းၵႂႃႇထိုင်ၼႂ်းလွၵ်းၵၢတ်ႇ။ ပေႃးဝႃႈၵႂႃႇထိုင်ၼႂ်းလွၵ်းၵၢတ်ႇ တီႈဢၼ်ႁဝ်းၶႃႈဝၢင်းဝႆႉၼႆ ယုၵ်ႉတူဝ်ယၢင်ႇ ၶႃႈႁၼ် ၶႄႇၶဝ်ၵႃႉၶၢႆၶႃႈၼေႃႈ။ ပေႃးဝႃႈပိူင်တႅၵ်ႈ ၶဝ်ၶၢႆၶဝ်ႈသွႆးသေ ပွၵ်ႉၸီႇ၊ ၶႄႇၼႆႉ ၶဝ်ၵႄႈၶၢႆၶဝ်ႈသဵၼ်ႈၶဝ်ႈသွႆး ပွၵ်ႉၸီႇ။ ပေႃးၼႂ်းၵၢတ်ႇ ၶၢႆ 1 ဝၢၼ်ႇ 3000 ၼၼ်ႉလႄႈ ပိူင်တႅၵ်ႈမႃးလႄႈ ပေႃးပဵၼ်ငိုၼ်းမၢၼ်ႈ ပေႃးပဵၼ်ငိုၼ်းထႆးၵေႃႈ ပေႃးၼႂ်းၵၢတ်ႇၶၢႆ 1 ဝၢၼ်ႇ 55 60၊ ပေႃးဝႃႈၵႂႃႇၶၢႆၼႂ်းမူႇဝၢၼ်ႈ ၶဝ်ဢမ်ႇၶၢႆ 55 60၊ ၶဝ်ၶၢႆ 30 35၊ မၢင်ၵၢတ်ႇ မၢင်ဝၢၼ်ႈ မၢင်လွၵ်းၵၢတ်ႇ ၶဝ်ၶၢႆ 25 ၵႃႈ။ ၵွပ်ႈပိူဝ်ႈၶဝ်တိုတ်ႉၸၼ်ဢဝ် ႁႂ်ႈပိူၼ်ႈပေႃးႁူႉ ဢၼ်ယိူင်းဢၢၼ်းၶဝ်ႁဵတ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်လွၵ်းၵၢတ်ႇဢၼ်ၼႆႉၼႆႉၵေႃႈ ၶႂ်ႈမႃးလၢတ်ႈၼႄ ပီႈၼွင်ႉႁဝ်းၶႃႈ မိုဝ်းမႂ်ႇၶႃႈၼေႃႈ တွၼ်ႈတႃႇဢၼ်လဵၼ်ႈသူဝ်ႇသျႄႇမီႇတီႇယႃႇ။ ၵမ်းၼႆႉ ႁဝ်းၶႃႈၵေႃႈၶႂ်ႈႁဵတ်း ႁဝ်းၶႃႈဢမ်ႇမီးလွၵ်းၵၢတ်ႇဢူဝ်းၼႃႇ ၶႃႈပေႃးတေမီးလွၵ်းၵၢတ်ႇပၼ်ၼေႃႈ။ မိူၼ်ၼင်ႇၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၼႃႇ ၶႃႈႁဵတ်းၵၢၼ်လွင်ႈဝတ်ႉဝႆႉၼႃႇ ၶႃႈလူဝ်ႇပီႈၼွင်ႉၽူႈသူင်ႇၵၢၼ်တူဝ်တႅၼ်း တႃႇတေမႃးႁဵတ်းၵၢၼ်လႆႈၸွင်ႇၶႃႈၼႆႉၼႃႇ ၼိုင်ႈ တေလႆႈမေႃလိၵ်ႈမဵဝ်းလႂ်မဵဝ်းၼိုင်ႈၶႃႈၼေႃႈ။ တေလႆႈမေႃလိၵ်ႈထႆးၵေႃႈလီ လိၵ်ႈတႆးၵေႃႈလီၼေႃႈ လိၵ်ႈဢင်းၵိတ်ႉၵေႃႈလီ လိၵ်ႈမၢၼ်ႈၵေႃႈလီၼႆႉ ႁႂ်ႈပႄႉလိၵ်ႈ။ ပေႃးပႄႉလိၵ်ႈယဝ်ႉၼႆ ယွၼ်ႉပိူဝ်ႈဝႃႈ ႁဝ်းၶႃႈလူဝ်ႇလႆႈတႅမ်ႈ လူဝ်ႇလႆႈမၢႆၼေႃႈ ႁႂ်ႈပဵၼ်သႃမၢတ်ႈ။ ပေႃးႁဵတ်းၼၼ်ၼႆ တွၼ်ႈတႃႇၽူႈႁူမ်ႈၵၢၼ်ၶႃႈၼႆႉ ၶႃႈၵေႃႈပေႃးလူဝ်ႇၼမ်တႄႉတႄႉၶႃႈၼေႃႈ။ မိူၼ်ၼင်ႇ ၶႃႈၶဝ်မီးသၢႆငၢၼ်းတူဝ်တႅၼ်းဝႆႉလၢႆၽၢႆႇၼေႃႈ။ ပေႃးၶႃႈလူင်းၶလိပ်ႉဝီႇတီႇဢူဝ်ႇၵႂႃႇၼႆ တူဝ်တႅၼ်းၶႃႈလူင်းၼႆ ပီႈၼွင်ႉႁဝ်းၶႃႈၵေႃႈ ဝူၼ်ႉဝႃႈ ယိူင်ႈၶႃႈလႆႈ ယဝ်ႉၵေႃႈ လွၵ်းၵၢတ်ႇဢၼ်ၶႃႈလၢတ်ႈၵႂႃႇၼႆႉ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈႁဵတ်းလႆႈ။ သင်ဝႃႈမီးပီႈၼွင်ႉၶႃႈ သူၼ်ၸႂ်ၵပ်းသိုပ်ႇ ၶႂ်ႈႁဵတ်းၼႆ ၵပ်းသိုပ်ႇတွင်ႈထၢမ်မႃးတူၺ်းၼေႃႈ။ ႁဝ်းၶႃႈတေလၢတ်ႈၼႄလၢႆးမၼ်းဢေႃႈ။ ပေႃးလၢတ်ႈၼႄလၢႆးႁေ ဢဝ်ၵႂႃႇဝၢင်းၽႅၼ် ဢဝ်ၵႂႃႇႁဵတ်းတူၺ်း။ ပေႃးၵႂႃႇႁဵတ်းတူၺ်းၼႆ တႃႇဢၼ်ၵေႃႉဢၼ်တေၶႂ်ႈႁဵတ်းၼၼ်ႉၶႃႈၼႃႇ ၶလိပ်ႉဝီႇတီႇဢူဝ်ႇၼိုင်ႈဢၼ်ၼႆႉ ၸဝ်ႈၵဝ်ႇတေလႆႈပွႆႇလူင်းတၢင်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၽဵတ်ႉ ၸႃႉၵႃႈၸိူဝ်းၼႆႉ။ ပေႃးပွႆႇလူင်းၵႂႃႇတၢင်းလႂ်တၢင်းၼိုင်ႈဢႃႉ ပေႃးဝႃႈမီးၵူၼ်းတူၺ်း 3000 ထိုင် 5000 ၼႆ ပွင်ႇဝႃႈၸဝ်ႈၵဝ်ႇႁဵတ်းၵၢၼ်ၸွမ်းၼင်ႇၶႃႈလၢတ်ႈၵႂႃႇၼႆႉလႆႈဢႃႉ။ သင်ဝႃႈၶလိပ်ႉဝီႇတီႇဢူဝ်ႇၸဝ်ႈၵဝ်ႇၼၼ်ႉ ပွႆႇလူင်းၵႂႃႇတၢင်းၶျွင်ႈတၢင်းၾဵတ်ႉပုၵ်ႉၵေႃႈလီ ယူႇထုပ်ႉၵေႃႈလီ ၽဵတ်ႉၵေႃႈလီ တိၵ်ႉတွၵ်ႉၵေႃႈလီ ၵူၼ်းတူၺ်းၸဝ်ႈၵဝ်ႇ ဢမ်ႇထိုင် 3000 ထိုင် 5000 ၼႆ ပွင်ႇဝႃႈၸဝ်ႈၵဝ်ႇသၢင်ႈလွၵ်းၵၢတ်ႇပႆႇလႆႈ။ ယွၼ်ႉပိူဝ်ႈဝႃႈ ပိုၼ်ႉထၢၼ်ၸဝ်ႈၵဝ်ႇၼၼ်ႉ ပႆႇမီးၵူၼ်းယုမ်ႇယမ်ၸဝ်ႈၵဝ်ႇ။ ပေႃးပႆႇမီးၵူၼ်းယုမ်ႇယမ်ၸဝ်ႈၵဝ်ႇၼႆ ပွင်ႇဝႃႈလွၵ်းၵၢတ်ႇဢၼ်တေသၢင်ႈၵေႃႈ မၼ်းမီးလွင်ႈသၢင်ႈၼႃႇ။ တႃႇတေသၢင်ႈၶိုၼ်ႈလႆႈမႃးၼႆႉၼႆ တေလႆႈၸႂ်ႉၶၢဝ်းယၢမ်းႁိုင်ႁႃႉၼႃႇ။ ၸိူဝ်းမီးၵူၼ်းတူၺ်းဝီႇတီႇဢူဝ်ႇၸဝ်ႈၵဝ်ႇ 3000 ထိုင် 5000 ၼၼ်ႉၼႃႇ တေလႆႈၶတ်းၸႂ်သၢင်ႈမႃး ႁိုင်ၼမ်တႄႉတႄႉၶႃႈ။ မိူၼ်ၼင်ႇၶႃႈၼႆႉ ယၢမ်ႈမႃးပဵၼ်ၸၵပျၢၼ်ႇလၢမ်း ၶၢဝ်းတၢင်း 13 ပီ။ ၶၢဝ်းတၢင်း 13 ပီၼႆႉ ဢၼ်ၶႃႈတႄႇႁၼ်ၽွၼ်းလီၼႆႉ 4 ပီပၢႆမႃး ၶႃႈၸင်ႇတေႁၼ်ၽွၼ်းလီမၼ်း ၸင်ႇတေငွၵ်ႈမႃး။ ၼႂ်း 4 ပီမႃးၼၼ်ႉ ၸွင်ႇႁမ်ႉလႆႈငိုၼ်းႁႃႉၼႃႇ၊ လႆႈငိုၼ်းလိူၼ်ႁေ ယဝ်ႉၵေႃႈ 1 ပီၵေႃႈ လႆႈၼမ်ႉမျၢတ်ႈၵမ်းလႆႈ လႆႈၼမ်ႉမျၢတ်ႈမၼ်း ၼမ်ႉတွၼ်းမၼ်း 1 ပီၵေႃႈ 5-6 မိုၼ်ႇၵူၺ်း။ ပေႃးပဵၼ် 5-6 မိုၼ်ႇၼႆ မၼ်းၵေႃႈၵိၼ်ၵႂႃႇဝႃႈသေ ၸဝ်ႈၵဝ်ႇလႆႈၵိၼ်ၸႃႉ လႆႈၵိၼ်ဢိမ်ႇၼုင်ႈလိူမ်ႈၵူၺ်း။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၸဝ်ႈၵဝ်ႇၶတ်းၸႂ်လူင်းမိုဝ်းၵႂႃႇၼႆ ၵၢၼ်ဢၼ်ၽၢႆႇပၢႆးမီႇတီႇယႃႇၼႆႉ ပၢႆးႁႃငိုၼ်းၼႆႉၼႃႇ မၼ်းမိူၼ်ၵူၼ်းၵႂႃႇၺွပ်းပႃ မိူၼ်ၵူၼ်းၵႂႃႇၶုတ်းၶမ်းဢႃႉ။ ပေႃးတိၼ်ယမ်းၵေႃႈ မိုဝ်းယမ်းဢႃႉ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၵူႈၵေႃႉႁူႉၵႃႈၶၼ် ႁႃငိုၼ်းပၢႆးသူဝ်ႇသျႄႇမီႇတီႇယႃႇႁေ ႁႂ်ႈၵူႈၵေႃႉဢွင်ႇမၢၼ်သေၵမ်းၼႃႇ။ ၸိူဝ်းလႂ်ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈပဵၼ်တူဝ်တႅၼ်းၶႃႈ သၢႆငၢၼ်းၶႃႈၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးၼေႃႈ။ ၸိူဝ်းပဵၼ်တူဝ်တႅၼ်းၶႃႈၼၼ်ႉၼႃႇ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈတေႁၼ်ယူႇ။ ပေႃးဝႃႈၸိူဝ်းပဵၼ်လုၵ်ႈၵႃႉၶႃႈၵေႃႈ ႁဵတ်းဝတ်ႉၸွမ်းၶႃႈၶဝ်ၼေႃႈ။ ဢေႃႈ တၢင်းပေႃးရိသတ်းႁဝ်းၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈၵူၼ်း ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၼေႃႈ။ ပေႃးယူႇတၢင်ႇၸင်ႇဝတ်ႉတၢင်ႇၸႄႈတွၼ်ႈ ဢမ်ႇႁပ်ႉႁႃႉၼႃႇ။ ပေႃးမိူၼ်ၼင်ႇ ပုင်ႇတႅင်ႇၶႃႈ ႁဵတ်းဝတ်ႉႁဵတ်းဝႆႉၼႃႇ တႃႇတေယူႇၵဵင်းမႆႇႁိုဝ် လမ်းပုၼ်းလမ်းပၢင်းၼႃႇ တႃႇတေမႃးႁူမ်ႈၵၢၼ်ၶႃႈၼႃႇ မၼ်းၶွၼ်ႈၶၢင်ႈတေယၢပ်ႇ။ ပေႃးဝႃႈၸဝ်ႈၵဝ်ႇလႆႈၼမ်ႉယၢတ်ႈၼမ်ႉတွၼ်းမႃး ၸဝ်ႈၵဝ်ႇတေမႃးယူႇၵုင်းထဵပ်ႈဢိူဝ်ႈ သင်ၸိုင်ၼႃႇ သင်ဝႃႈၸဝ်ႈၵဝ်ႇမီးတၢင်းမုင်ႈမွင်းၵႂၢမ်းၽၼ်ဝႆႉၼၼ်ႉၼႃႇ ၸိူင်ႉၼၼ်တႄႉ လႅပ်ႈတေလႆႈယူႇၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။